မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ၵူႈတီႈၵူႈတၢင်း တင်းမူတ်းတင်းသဵင်ႈၼႆၶႃႈဢေႃႈ။ ႁဝ်းၶႃႈ ပီႈၼွင်ႉၶႃႈ ႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ ၵေႃႈပဵၼ်ဝၼ်းသုၵ်း ဝၼ်းထီႉ 23 လိူၼ်ထူၼ်ႈ 10 ပီ 2020 ၼႆၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ၵေႃႈႁဝ်းၶႃႈတေမႃးတူၺ်း ငဝ်းလၢႆးပၢင်လိူၵ်ႈတင်ႈ ၼႂ်းဝၼ်းမိူဝ်ႈၼႆႉ ဝႃႈမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇႁဝ်းၶႃႈ ယူႇတီႈလႂ်တၢင်းလႂ်ၽွင်ႈၶႃႈ ႁပ်ႉထွမ်ႇသဵင်လႆႈလီၸႅင်ႈလႅင်းယူႇၶႃႈၼေႃႈ ၵေႃႈယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၸွႆႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ ဝႃႈသဵင်မၼ်းၸွင်ႇၸႅင်ႈလႅင်းၶႃႈ ႁပ်ႉထွမ်ႇပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈၼႃ။ ဢေႃႈၶႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ တေႁပ်ႉထွမ်ႇလႆႈလီၸႅင်ႈလႅင်းယူႇၶႃႈၼေႃႈ။ ဢွၼ်တၢင်းသုတ်းၼႆႉၵေႃႈ ယွၼ်းယိၼ်းၸူမ်းထိုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းၵုမ်ႇၶႃႈၼႃ ၼႂ်းၵုမ်ႇၵေႃႈၼၼ်ႉ ၶႃႈသၢႆမွၵ်ႇႁွမ် တေယွၼ်းဢမ်ႇသျႄးၵႂႃႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈယုမ်ႇယမ်ဝႃႈ မီးပီႈၼွင်ႉႁဝ်းၶႃႈ လၢႆလၢႆၵေႃႉၶႃႈၼေႃႈ ၵေႃႈၸွႆႈၵၼ်သျႄး ၸွႆႈၵၼ်သိုပ်ႇပိုၼ်ၽႄႈၵႂႃႇပၼ်ယူႇၼႆၶႃႈ။ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေမိူဝ်းတူၺ်းငဝ်းလၢႆး တီႈတၢင်းၵျွၵ်ႉမႄးၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ႁဝ်းၶႃႈတေလႆႈႁၼ် မီးလွင်ႈဢွၵ်ႇမႃး ၼႄၵၢင်ၸႂ်ၼႆၶႃႈ လွင်ႈလူၺ်ႈဝႃႈ တုၵ်းယွၼ်းႁႂ်ႈလႆႈတွတ်ႈၶႅပ်းၵၢင်ၸႂ်ၼႆၶႃႈဢေႃႈ။ ၵူၼ်းၼုမ်ႇတီႈၵျွၵ်ႉမႄးၶႃႈ တုၵ်းယွၼ်းႁႂ်ႈလႆႈလွင်ႈငမ်းယဵၼ်သေ မီးလွင်ႈၽဵင်ႇပဵင်း လႆႈတွတ်ႈၶႅပ်းၵၢင်ၸႂ် ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းၸိူဝ်းႁၢမ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ် ၼႂ်းၸႄႈဝဵင်းၵျွၵ်ႉမႄး တုၵ်းယွၼ်းလွင်ႈၽဵင်ႇပဵင်း လွင်ႈႁူမ်ႇလူမ်ႈ ႁႂ်ႈမီးလွင်ႈငမ်းယဵၼ် ႁႂ်ႈလႆႈႁပ်ႉၶိုၼ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ် ဝႃႈၸိူင်ႉၼင်ႇၼႆ။ ဝၼ်းထီႉ 22 လိူၼ်ထူၼ်ႈ 10 ပီ 2020 မိူဝ်ႈဝႃးၼႆႉၶႃႈ ၶၢဝ်းယၢမ်းၵၢင်ၼႂ် ၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ သၢၼ်မိုဝ်းၵၼ် တူင်ႉၼိုင်ၼႄၵၢင်ၸႂ် တုၵ်းယွၼ်းၶိုၼ်းသုၼ်ႇလႆႈ လၢႆၸိူဝ်ႉလၢႆပိူင် ပႃးၸဵမ်တႃႇလႆႈတွတ်ႈၶႅပ်းၵၢင်ၸႂ်။ ပၢင်တူင်ႉၼိုင်ၼႆႉၶႃႈ ၸတ်းႁဵတ်းတီႈၵၢင်ဝၢၼ်ႈဢိူင်ႇပုင်ႇဝူဝ်း ဢၼ်မီးၽၢႆႇၸၢၼ်းဝဵင်းၵျွၵ်ႉမႄး ဝႃႈၼႆ။ မီးၵူၼ်းမႃးၶဝ်ႈႁူမ်ႈ 30 ပၢႆ။ လၢႆးၵၢၼ်ၼႂ်းပၢင်ၵႅဝ်ႈတႄႉၼႆၶႃႈ မွၵ်ႇႁွင်ႉၽူႈယႂ်ႇၵူၼ်းလူင် မွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼႂ်းပိုၼ်ႉတီႈ၊ ၽူႈတၢင်တူဝ်ၵူၼ်းၼုမ်ႇ မွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈ၊ ယုၵ်ႉပၢႆႉတုၵ်းယွၼ်းၼႄၵၢင်ၸႂ် ၶႂ်ႈလႆႈလွင်ႈၽဵင်ႇပဵင်း ဢမ်ႇၶႂ်ႈလႆႈမၢၵ်ႇၵွင်ႈ၊ တုၵ်းယွၼ်းႁႂ်ႈလႆႈတွတ်ႈၶႅပ်းၵၢင်ၸႂ်၊ တုၵ်းယွၼ်းႁႂ်ႈဝၢၼ်ႈမိူင်းၵတ်းယဵၼ် ၸဵမ်ၸိူဝ်းၼႆႉ။ ၸၢႆးၸွမ်မိူင်း ၸုမ်းၵူၼ်းၼုမ်ႇၵျွၵ်ႉမႄး ၽူႈဢွၼ်ႁူဝ်တူင်ႉၼိုင်ၼၼ်ႉ လၢတ်ႈၼႄဝႃႈ ၵူၼ်းမိူင်းၵမ်ႈၼမ်တႄႉၵေႃႈ ၶဝ်ဢမ်ႇႁူႉဝႃႈ တေဢမ်ႇလႆႈတွတ်ႈၶႅပ်းၵၢင်ၸႂ် ဢမ်ႇလႆႈလိူၵ်ႈၽူႈတႅၼ်းယဝ်ႉၼႆ။ ႁဝ်းၶႃႈၸတ်းပၢင်သပ်းလႅင်းၼႄ ၸင်ႇပွင်ႇၸႂ်မႃး။ ၵူၼ်းမိူင်းၵေႃႈ ဢမ်ႇၶႂ်ႈႁႂ်ႈပဵၼ်ပၢင်တိုၵ်း။ ႁဝ်းၶႃႈၵူၼ်းမိူင်း ၶႂ်ႈလႆႈလွင်ႈငမ်းယဵၼ် ၶႂ်ႈႁႂ်ႈလႆႈႁပ်ႉသုၼ်ႇလႆႈၽဵင်ႇပဵင်းသေ လႆႈတွတ်ႈၶႅပ်းၵၢင်ၸႂ်။ လိူဝ်ၼၼ်ႉၵေႃႈၼႆ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတီႈၸမ်တီႈၵႆ ၸိူဝ်းၸွႆႈထႅမ်ပႃးတင်းသဵင်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ၵူၼ်းဝၢၼ်ႈဢၼ်မႃးၶဝ်ႈႁူမ်ႈပၢင်ၼႄၵၢင်ၸႂ်ၼၼ်ႉတႄႉၵေႃႈ မီးၵူၼ်းဝၢၼ်ႈၼမ်ႉမၢၵ်ႇႁိၼ်၊ ဝၢၼ်ႈၶၢင်ႈၶၢႆး၊ ၼွင်သိမ်ႇ၊ ၵုင်းၸူင် ၸိူဝ်းၼႆႉ မႃးၶဝ်ႈႁူမ်ႈၸွမ်း။ ယွၼ်ႉပိူဝ်ႈငဝ်းလၢႆးပၢင်တိုၵ်းသိုၵ်းသိူဝ်လႄႈ ၵူၼ်းမိူင်းတိုၵ်ႉၵႂႃႇမႃးယၢပ်ႇၵေႃႈပိူင်ၼိုင်ႈ၊ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁႅင်းလႄႈ လႆႈႁဵတ်းၸွမ်းၼင်ႇၶေႃႈၸီႉသင်ႇၾၢႆႇပၢႆးယူႇလီၵေႃႈပိူင်ၼိုင်ႈလႄႈ ၸင်ႇလႆႈၸတ်းႁဵတ်းလၢႆးၵႅပ်ႈ လၢႆးဝႆးလႄႈ လၢႆးၵတ်းယဵၼ်ၵူၺ်းၼႆ ၸၢႆးၸွမ်မိူင်း လၢတ်ႈၼႄၼင်ႇၼႆၼႆၶႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၶႂ်ႈတုၵ်းယွၼ်းမွၵ်ႇလၢတ်ႈထိုင်ပီႈၼွင်ႉၵူၼ်းမိူင်းတႆးလၢႆလၢႆၸႄႈဝဵင်း ၸိူဝ်းဢၼ်ၺႃးၼၼ်ႉၶႃႈၼႃႇၼေႃႈ၊ ၸိူဝ်းၺႃးတတ်းႁၢမ်းသုၼ်ႇလႆႈၵူၼ်းမိူင်းၼၼ်ႉ ၶႅၼ်းတေႃႈလုၵ်ႉမႃးတုၵ်းယွၼ်းတူင်ႉၼိုင်ၶတ်းၸႂ် ၸင်ႇတေၸၢင်ႈလႆႈသုၼ်ႇလႆႈၵူၼ်းမိူင်း ဢၼ်ၺႃးပိူၼ်ႈတတ်းပိူၼ်ႈႁၢမ်းၼၼ်ႉ ဝႃႈၸိူင်ႉၼင်ႇၼႆ။ ႁူဝ်လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈထီႉ 10 ၼႆႉ သိုၵ်းလူင်ပွင်ၸိုင်ႈမၢၼ်ႈ ႁႅင်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းၵျွၵ်ႉမႄး ၵူၼ်းဝၢၼ်ႈၵူၼ်းမိူင်း ၼပ်ႉႁူဝ်ႁဵင် လႆႈပၢႆႈယၢၼ်ႁိူၼ်းယေးတီႈယူႇ။ ဢိင်ဢဝ်တိုဝ်ႉတၢင်းၼႆႉသေ ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ပိုၼ်ၽၢဝ်ႇယုၵ်ႉလိူၵ်ႈပႅတ်ႈ ၼႂ်းၸႄႈဝဵင်းၵျွၵ်ႉမႄး 12 ဢိူင်ႇ တေဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းဝဵင်းၵျွၵ်ႉမႄး ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇထႅင်ႈၼႆၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈတေမႃးထွမ်ႇတူၺ်း ငဝ်းလၢႆးၵၢၼ်လိူၵ်ႈတင်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈ။ ဢေႃႈ ပီႈၼွင်ႉၶႃႈ လႆႈႁပ်ႉထွမ်ႇငိၼ်းသဵင်လီ ၸႅင်ႈလႅင်းယူႇၶႃႈၼေႃႈ။ ဢေႃႈၶႃႈ ၵေႃႈၸွႆႈပၼ်တၢင်းႁၼ်ထိုင်မႃးလႆႈ။ ပီႈၼွင်ႉၶႃႈဝႃႈ ၸႅင်ႈလႅင်းလီယူႇ ထွမ်ႇယူႇတီႈတႃႈၶီႈလဵၵ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵမ်းၼႆႉၼႆႉ ႁဝ်းၶႃႈတေၵႂႃႇထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ငဝ်းလၢႆးဢၼ်ၼႆႉၶႃႈၼႃႇ ဢၼ်ၼႆႉၼႆႉၵေႃႈ ၵူၼ်းမိူင်းလႄႈ ၼေႃႇၽူႈတႅၼ်းႁူဝ်သိူဝ်ၶႃႈ တေယွၼ်းၼႄၶႅပ်းႁၢင်ႈဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ တေပဵၼ်ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ၵူၼ်းမိူင်းလႄႈ ၼေႃႇၽူႈတႅၼ်းႁူဝ်သိူဝ် ႁူမ်ႈၵၼ်တုၵ်းယွၼ်း ႁႂ်ႈၵူၼ်းမိူင်းၵိုင်ႇပတ်းပိုၼ်ႉ လႆႈတွတ်ႈၶႅပ်းၵၢင်ၸႂ်ၼႆၶႃႈ။ ၵူၼ်းမိူင်းမိုၼ်ႇပၢႆ တင်းၼေႃႇၽူႈတႅၼ်းပႃႇတီႇႁူဝ်သိူဝ် ႁူမ်ႈၵၼ်လူင်းလၢႆးမိုဝ်း တႅမ်ႈလိၵ်ႈတၢင်ႇထိုင် ၶေႃႇမသျိၼ်ႇၵၢၼ်လိူၵ်ႈတင်ႈ ႁႂ်ႈၵူၼ်းမိူင်းၼႂ်းၸႄႈဝဵင်းမိူင်းၵိုင် ၵူႈၵေႃႉ လႆႈႁပ်ႉသုၼ်ႇလႆႈတွတ်ႈၶႅပ်းၵၢင်ၸႂ် ဝႃႈၸိူင်ႉၼင်ႇၼႆ။ မိူဝ်ႈဝႃးၶႃႈ ဝၼ်းထီႉ 22 လိူၼ်ထူၼ်ႈ 10 ပီ 2020 ယၢမ်းၵၢင်ဝၼ်း ယူႇတီႈၽူႈၵွၼ်းပွၵ်ႉဢိူင်ႇ ထဝ်ႈဝၢၼ်ႈထဝ်ႈၼႃးလႄႈ ၵူၼ်းဝၢၼ်ႈၵူၼ်းမိူင်း 11,238 ၵေႃႉ တင်းၼေႃႇၽူႈတႅၼ်းသၽႃးပႃႇတီႇႁူဝ်သိူဝ် SNLD ၸႄႈဝဵင်းမိူင်းၵိုင် ႁူမ်ႈၵၼ်လူင်းလၢႆးမိုဝ်း လၢႆးၸိုဝ်ႈသေ ၵႂႃႇယိုၼ်ႈလိၵ်ႈ တီႈလုမ်းၶေႃႇမသျိၼ်ႇ ၵမ်ႇမၵၢၼ်လိူၵ်ႈတင်ႈၼႆၶႃႈၼေႃႈ ၸႄႈဝဵင်းမိူင်းၵိုင် တုၵ်းယွၼ်းႁႂ်ႈၵူၼ်းမိူင်းၵူႈၵေႃႉ လႆႈႁပ်ႉၶိုၼ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ် ဝႃႈၼႆ။ ၸၢႆးသႅင်မိူင်း ၽူႈတႅၼ်းသၽႃးၵူၼ်းမိူင်း ၸႄႈဝဵင်းမိူင်းၵိုင် ပႃႇတီႇႁူဝ်သိူဝ် လၢတ်ႈဝႃႈ ႁဝ်းၶႃႈ ၼေႃႇၽူႈတႅၼ်းသၽႃးသၢမ်ၵေႃႉ တင်းၵူၼ်းဝၢၼ်ႈၵူၼ်းမိူင်း ႁူမ်ႈၵၼ်လူင်းလၢႆးမိုဝ်း တၢင်ႇလိၵ်ႈထိုင် လုမ်းၶေႃႇမသျိၼ်ႇ တီႈမိူင်းၵိုင် ႁႂ်ႈၵူၼ်းမိူင်းၼႂ်းၸႄႈဝဵင်း လႆႈႁပ်ႉၶိုၼ်းသုၼ်ႇလႆႈၵူၼ်းမိူင်း သုၼ်ႇလႆႈတွတ်ႈၶႅပ်းၵၢင်ၸႂ်ၵူႈၵေႃႉ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 10 ပီ 2020 ပူၼ်ႉမႃးၼၼ်ႉၵေႃႈ ယူႇတီႈပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ ပႃႇတီႇၼူၵ်ႉယုင်း လႄႈ သၢင်ႇသီႈ ၼႂ်းၸႄႈဝဵင်းမိူင်းၵိုင်ၶႃႈ ႁူမ်ႈၵၼ်တၢင်ႇလိၵ်ႈတုၵ်းယွၼ်းထိုင် ၶေႃႇမသျိၼ်ႇၵမ်ႇမၵၢၼ်လိူၵ်ႈတင်ႈ မိူင်းႁူမ်ႈတုမ် ၼႂ်းၵူၼ်းမိူင်းၵိုင်ၵူႈၵေႃႉ ႁႂ်ႈၵူၼ်းမိူင်းၵိုင်ၵူႈၵေႃႉၶႃႈၼေႃႈ လႆႈႁပ်ႉသုၼ်ႇလိူၵ်ႈတင်ႈ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2020 ၼၼ်ႉ ယူႇတီႈၶေႃႇမသျိၼ်ႇ မိူင်းႁူမ်ႈတုမ်ၶႃႈၼေႃႈ ပိုၼ်ၽၢဝ်ႇဝႃႈ ၶဵတ်ႇသဵင်လိူၵ်ႈတင်ႈ ၼႂ်းၸႄႈမိူင်းၸၢဝ်းၶိူဝ်း မိူၼ်ၼင်ႇ ၶၢင် ၶျၢင်း မွၼ်း ယၢင်းၽိူၵ်ႇ ရၶႅင်ႇ တင်းတႆး ဢမ်ႇပႃးမႃး ၶဵတ်ႇသဵင်လိူၵ်ႈတင်ႈ တင်းၼမ်ၼႆဢေႃႈ။ ၼႂ်းမိူင်းတႆး တီႈဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈၼၼ်ႉၼႆၶႃႈ တေမီးၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃးတင်းဝဵင်းၶႃႈၼေႃႈ၊ ၼႃႈလိၼ်ၶိုၵ်ႉတွၼ်းမၢႆ 2 ပၢင်သၢင်း ပၢင်ၶမ်း ၼႃးၽၢၼ်း မိူင်းမႂ်ႇ ပၢင်ဝၢႆ တင်းသီႇၸႄႈဝဵင်း ၼႂ်းမိူင်းတႆးပွတ်းၸၢၼ်းသမ်ႉ ၸႄႈဝဵင်းမိူင်းၵိုင်တင်းဝဵင်းၼႆၶႃႈၼေႃႈ၊ ၸႄႈဝဵင်းမိူင်းၵိုင်တင်းဝဵင်း ဢမ်ႇပႃးသၢႆမၢႆ တႃႇၵူၼ်းမိူင်းတေလႆႈလိူၵ်ႈတင်ႈ။ ပေႃးၼပ်ႉပဵၼ်ႁူဝ်ဢိူင်ႇတႄႉၵေႃႈ ၸႄႈဝဵင်းၵျွၵ်ႉမႄး 12 ဢိူင်ႇ၊ ၼွင်ၶဵဝ် ၼိုင်ႈဢိူင်ႇ၊ ၼမ်ႉသၼ်ႇ သၢမ်ဢိူင်ႇ၊ မၢၼ်ႈတူင်ႈ သွင်ဢိူင်ႇ၊ မိူင်းၶၢၵ်ႇ သီႇဢိူင်ႇ၊ မိူင်းယၢင်း သွင်ပွၵ်ႉလႄႈ 13 ဢိူင်ႇ၊ မိူင်းၽႅၵ်ႈ ၼိုင်ႈဢိူင်ႇ၊ မိူင်းယွင်း ပႅတ်ႇဢိူင်ႇ၊ ၵူတ်ႉၶၢႆ သီႇဢိူင်ႇ၊ မၢၵ်ႇမၢင် 17 ဢိူင်ႇ၊ မိူင်းတူၼ် သၢမ်ဢိူင်ႇ၊ တၢင်ႉယၢၼ်း 11 ဢိူင်ႇ၊ လႃႈသဵဝ်ႈ ႁူၵ်းဢိူင်ႇ၊ ၵုၼ်လူင် ၼိုင်ႈဢိူင်ႇ၊ ၵွင်းၸၢင်ႉ ၼိုင်ႈဢိူင်ႇ၊ မူႇၸေႊ ၼိုင်ႈပွၵ်ႉလႄႈ ၵဝ်ႈဢိူင်ႇ ၸဵမ်ၸိူဝ်းၼႆႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၼႆႉၵေႃႈ ပဵၼ်လွင်ႈတူင်ႉၼိုင် မိူဝ်ႈဝႃးၼႆႉၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇထွမ်ႇတူၺ်းထႅင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၵႃးပႃႇတီႇႁူဝ်သိူဝ်ၼႆၶႃႈဢေႃႈ။ ၵႃးပႃႇတီႇႁူဝ်သိူဝ် တႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ႇ ပိုတ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်း ၼင်ႇၵဝ်ႇၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇႁဝ်းၶႃႈယူႇတီႈလႂ်ၶႃႈၼႃႇ ၸွႆႈတွင်ႈတၵ်ႉမႃးလႆႈ ယဝ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇလႆႈၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၵၢင်ၼႂ်ၼႆႉ လႆႈႁၼ်ပီႈၼွင်ႉၶႃႈ ထွမ်ႇဢေႇတႄႉတႄႉၶႃႈၼႃႇ။ ၶႃႈတိုၵ်ႉဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ သဵင်မၼ်းၶႅမ်ႉလႅပ်ႈႁႃႉ ၼႆၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးလွင်ႈလႅၵ်ႈလၢႆႈၶႃႈၼႃႇ လွင်ႈလႅၵ်ႈလၢႆႈၶိူင်ႈၸႂ်ႉဢိတ်းၼိုင်ႈၼႆလႄႈ ႁဝ်းၶႃႈမႃးထွမ်ႇတူၺ်းၼႆၶႃႈ။ ၵႃးပႃႇတီႇႁူဝ်သိူဝ် တႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ႇ ပိုတ်းၼႆၶႃႈ။ ဝၼ်းထီႉ 22 လိူၼ်ထူၼ်ႈ 10 ပီ 2020 ယၢမ်းႁူဝ်ၶမ်ႈ ၵႃးသူၼ်းတုမ်ႁႃသဵင် ပႃႇတီႇႁူဝ်သိူဝ် ၸႄႈဝဵင်းတႃႈၶီႈလဵၵ်း ထုၵ်ႇၵူၼ်းဢဝ်မၢၵ်ႇၵၢင်ႇၵွၼ်ႇ ပိုတ်းသႂ်ႇလူတ်ႉၵႃး တီႈဝၢၼ်ႈၼႃးဢွၼ်ႇ ဢိူင်ႇၼႃးယၢဝ်း ၵိင်ႇၸႄႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း ဝႃႈၼႆ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ၸႄႈဝဵင်းတႃႈၶီႈလဵၵ်းသမ်ႉ လူင်းသူၼ်းတုမ်ႁႃသဵင် တၢင်းပွတ်းၵိင်ႇၸႄႈဝဵင်းတႃႈလိူဝ်ႇ ၼႃးယၢဝ်း မိူင်းလဵၼ်း မိူင်းၵူဝ်း ၼႂ်းၶဵတ်ႇသဵင်လိူၵ်ႈတင်ႈမၢႆ 2 လူင်းပိုၼ်ႉတီႈယဝ်ႉၼႆၶႃႈ။ ၽွင်းပွၵ်ႈၶိုၼ်းဝဵင်းတႃႈၶီႈလဵၵ်းၼၼ်ႉ ၺႃးၵူၼ်းယူႇၸွမ်းတၢင်း ပႂ်ႉဢဝ်ၵၢင်ႇပိုတ်း တိူဝ်ႉသႂ်ႇမၢၼ်ႇၵႃးၾၢႆႇၼႃႈ တႅၵ်ႇၸၢတ်ႈလူႉၵွႆၵႂႃႇၽွင်ႈ။ ၵူၼ်းၵႂႃႇသူၼ်းတုမ်ၶႃႈၼေႃႈ ၵူၼ်းၵႂႃႇသူၼ်းတုမ်ၸွမ်းၵေႃႉၼိုင်ႈလၢတ်ႈဝႃႈ ပဵၼ်ၵႃးၽူႈၼမ်းၼႂ်းၼႆၶႃႈၼေႃႈ ပဵၼ်ၵႃးၽူႈၼမ်းၼႂ်းၼႆၶႃႈဝႃႈ လုင်းတေႇၸႃႉၼႆၶႃႈ။ ဢၼ်ၼႆႉၼႆႉၵေႃႈ ဢွၵ်ႇ တေလႆႈဝႃႈ လုင်းတေႇၸႃႉၶႃႈၼေႃႈ ဢွၵ်ႇမႃးဢွၼ်တၢင်း လုၵ်ႉတႃႈလိူဝ်ႇ ပွၵ်ႈၶိုၼ်းတႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ႇ ပိုတ်းႁိမ်းၼႃးယၢဝ်း ဝၢၼ်ႈၼႃးဢွၼ်ႇ ဝႃႈၼႆ။ ၵူၼ်းဢမ်ႇၼႃႇလူဝ်ႇတင်ႈၸႂ်ပိုတ်းႁႃႉ ပဵၼ်ယွၼ်ႉသင်ၼႆ တိုၵ်ႉထတ်းတူၺ်းယူႇၼႆၶႃႈဢေႃႈ။ ၼေႃႇၽူႈတႅၼ်းသၽႃးပႃႇတီႇႁူဝ်သိူဝ် ဢၼ်ၶဝ်ႈလိူၵ်ႈတင်ႈတီႈၸႄႈဝဵင်းတႃႈၶီႈလဵၵ်းၼႆႉသမ်ႉ ၸၢႆးၼုမ်ႇတုၺ်ႇ ၼေႃႇၽူႈတႅၼ်းသၽႃးၵူၼ်းမိူင်း၊ ၼၢင်းပိၼ်းတိပ်ႉ ၼေႃႇၽူႈတႅၼ်းသၽႃးၸႄႈမိူင်းၶဵတ်ႇလိူၵ်ႈတင်ႈမၢႆ 1၊ ၼၢင်းသႃႇဢူႉ ၼေႃႇၽူႈတႅၼ်းသၽႃးၸႄႈမိူင်းၶႄႇလိူၵ်ႈတင်ႈမၢႆ 2 လႄႈ လုင်းၸၢႆးလူင်သမ်ႉ ၼေႃႇၽူႈတႅၼ်းသၽႃးၸိူဝ်ႉၸၢတ်ႈ ဢၼ်တေၶဝ်ႈၶႅင်ႇ ၼႂ်းၶဵတ်ႇသဵင် ၸႄႈတွၼ်ႈတႃႈၶီႈလဵၵ်း တၢင်းမိူင်းသၢတ်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၼႆႉၵေႃႈ ဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢင်လိူၵ်ႈတင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ႁဝ်းၶႃႈတေလႆႈႁၼ်ဝႃႈ လၢႆလၢႆပႃႇတီႇၶႃႈၼေႃႈ ၵေႃႈလူင်းပိုၼ်ႉတီႈႁႃသဵင်ၼႆၶႃႈၼႃႇ၊ လူင်းပိုၼ်ႉတီႈႁႃသဵင် ပိူဝ်ႈတႃႇတေလႆႈဢွင်ႇပေႉပၢင်လိူၵ်ႈတင်ႈၼႆၶႃႈ။ ပၢင်လိူၵ်ႈတင်ႈၼႆႉၵေႃႈ ၸမ်ၼႃႇယဝ်ႉၶႃႈၼႃႇ၊ ၸမ်တႄႉၸမ်ဝႃႈယဝ်ႉၶႃႈ။ ပီႈၼွင်ႉၶႃႈ မၢင်ၵေႃႉတေဝႃႈ ဢလူဝ်း ႁဵတ်းသင် သၢႆမေႃႁွမ်ႁဝ်းၶႃႈ ဝူင်ႈဝၢင်းၼႆႉၼႆႉ မႃးလၢတ်ႈလွင်ႈပၢင်လိူၵ်ႈတင်ႈယူႇ ၵူႈဝၼ်းၵူႈဝၼ်း တၢင်ႇမဵဝ်းမဵဝ်းႁႃႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢင်လိူၵ်ႈတင်ႈၼႆႉၵေႃႈ မၼ်းၸမ်ထိုင်မႃးၼႃႇယဝ်ႉၶႃႈ။ ပေႃးလိူၼ်ၼႃႈၶႃႈၼေႃႈ၊ လိူၼ်ၼႃႈ ဝၼ်းထီႉ 8 ၼႆႉၵေႃႈ ထိုင်မႃးယဝ်ႉ။ မိူဝ်ႈလဵဝ်ၼႆႉၵေႃႈ သမ်ႉပေႃးပဵၼ်ဝၼ်းထီႉ 23 ယဝ်ႉၼႆၶႃႈၼေႃႈ။ တေလႆႈဝႃႈ ၵိုတ်းထႅင်ႈ 10 ဝၼ်းပၢႆၵေႃႈ ထိုင်မႃးပၢင်လိူၵ်ႈတင်ႈယဝ်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ယူႇတီႈၼႂ်းပိုၼ်ႉတီႈၶႃႈၼေႃႈ ဢၼ်မီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်ၼၼ်ႉၼႆၵေႃႈ ယႃႇလိုမ်းၶႃႈၼေႃႈ ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ် ပိူဝ်ႈတႃႇတေၵႂႃႇလိူၵ်ႈၽူႈတႅၼ်းၶႃႈၼေႃႈ မႃးပူၵ်းပွင်ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၶႃႈ ႁႂ်ႈပေႃးမီးလွင်ႈလႅၵ်ႈလၢႆႈၶိုၼ်ႈယႂ်ႇမႂ်ႇသုင်မႃးၼၼ်ႉၼႆၶႃႈၼႃႇ။ ႁဝ်းၶႃႈယႃႇလိုမ်းဝူၼ်ႉဝႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေၵႂႃႇထွမ်ႇၽဵင်းၵႂၢမ်းပုင်ႈၼိုင်ႈသေၼႆၶႃႈၼေႃႈ။ ၵမ်းမႃးၼႆၸိုင် ႁဝ်းၶႃႈတေမႃးဢုပ်ႇဢူဝ်းတွင်ႈတၵ်ႉ ပီႈပီႈၼွင်ႉၼွင်ႉႁဝ်းၶႃႈလႄႈ ႁဝ်းၶႃႈတေမႃးဢုပ်ႇလၢတ်ႈတေႃႇၵၼ်ၼႆၶႃႈၼႃႇ။ ယႃႇပေၼႅတ်ႈၵႂႃႇတၢင်းလႂ်တိူဝ်ႉၼႆၶႃႈၼေႃႈ။ ၶႃႈ သၢႆမေႃႁွမ် တေယွၼ်းဢဝ်ၽဵင်းၵႂၢမ်းႁူဝ်ၼႆႉ ၽၢၵ်ႇပၼ်ပီႈၼွင်ႉၶႃႈၵူႈၵေႃႉၼႆၶႃႈ။ ဢေႃႈ ႁပ်ႉထွမ်ႇတူၺ်းၶႃႈ။